မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၶူင်းၵၢၼ်လႅၼ်ႈပလိၵ်ႈ ဢမ်ႇၼၼ်ၵေႃႈ ၶူဝ်ပၢႆးမၢၵ်ႈမီး ၵၢႆႇၸူးၾင်ႇပၢင်ႇလၢႆႇဢၢဝ်ႇထႆးဢၼ်တႃႇမၢၼ်ႇၶႃႈ။ ပဵၼ်ၶူင်းၵၢၼ်လူင်ထႆးၵေႃႈဝႃႈလႆႈ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းတိုၼ်းၼႆတႄႉၵေႃႈ 1 လၢၼ်ႉလၢၼ်ႉဝၢတ်ႇ ႁဵတ်းၸိူင်ႉၼႆဢေႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇ ယဝ်ႉၵေႃႈလီပၵ်းတႃၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ပဵၼ်ၵေႃႇသၢင်ႈၶူင်းၵၢၼ်ဢၼ်ၼႆႉၼႆၸိုင်ၼႆ တေၸၢင်ႈမီး ၽွၼ်းပၢင်ၽွၼ်းလီ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းယူႇ ဢမ်ႇဢေႇၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပေႃးဝႃႈမီးၵၢၼ်ၵေႃႇသၢင်ႈ ၶူင်းၵၢၼ်လူင်လူင်ၼႆၵေႃႈ ပိူၼ်ႈၵေႃႈလူဝ်ႇၵူၼ်းႁဵတ်းၵၢၼ်ဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ပိူင်ၾၢင်ၶူင်းၵၢၼ်ဢၼ်ၼႆႉတႄႉၵေႃႈၼႆ ပဵၼ်သဵၼ်ႈတၢင်းၼိူဝ်လိၼ်ၼႆၶႃႈဝႃႈ။ ၶူင်းၵၢၼ်ဢၼ်ၼႆႉၶႃႈ လိူၵ်ႈသၢင်ႈတႃႈႁိူဝ်းၼမ်ႉလိုၵ်ႉ သွင်တီႈ ၵၢႆႇၸူးၵၼ် မိူၼ်ၸိူင်ႉၼင်ႇဝႃႈ တေႃႉသူင်ႇၶူဝ်းၵုၼ်ႇၵႂႃႇတၢင်းလိၼ် ႁႅဝ်ၵေႃႈသူႇၸူးၵၼ် ဝူင်ႈၵၢင် ၾင်ႇဢၼ်တႃႇမၼ်း တီႈတႃႈႁိူဝ်း ရၼွင်း ၸႄႈတွၼ်ႈရၼွင်းသေၵေႃႈ ထႅင်ႈၾင်ႇၼိုင်ႈသမ်ႉပဵၼ်ဢၢဝ်ႇထႆး တီႈတႃႈႁိူဝ်းၶျုမ်းၽွၼ်း ၸႄႈတွၼ်ႈၶျုမ်းၽွၼ်းၼႆၶႃႈဢေႃႈ။ တေပဵၼ်သဵၼ်ႈတၢင်းလူင်မေႃႇတိူဝ်ႇ 6 လဵၼ်း 6 သဵၼ်ႈၶႃႈ။ ပေႃးယဝ်ႉၵေႃႈ သဵၼ်ႈတၢင်းလူတ်ႉၾႆးၼေႃႈ တၢင်းၵႆမၼ်းတႄႉၵေႃႈ 90 ၵီႇလူဝ်ႇမႅတ်ႉၼႆၶႃႈ။ ပိူဝ်ႈတႃႇယုၵ်ႉတူႈၶွၼ်ႇထဵၼ်ႇၼိူဝ်ႇ တိုၵ်ႉဢၼ်သႂ်ႇၶူဝ်းၼႆၶႃႈၼႃႇ လုၵ်ႉတီႈၾင်ႇၼိုင်ႈ ႁႅဝ်ၵေႃႈၵႂႃႇထႅင်ႈၾင်ႇၼိုင်ႈ ႁဵတ်းၼႆဢေႃႈ။ ၵေႃႈၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ ပိူဝ်ႈတႃႇႁႂ်ႈမၼ်းမီးလွင်ႈငၢႆႈလူမ် ၼႂ်းတွၼ်ႈၶွင်ၵၢၼ်တေႃႉသူင်ႇ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပိူဝ်ႈတႃႇတေၵႂႃႇၸူးၵၼ်ၼႆႉသမ်ႉ မၼ်းမီးဝွင်ႇၵႅပ်ႈၶႃႈလူး။ ၵွပ်ႈၼၼ်လႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေယုၵ်ႉၶိုၼ်ႈၾင်ႇႁေ တၢင်ႇၵႃးႁေ ယဝ်ႉၵေႃႈၵႂႃႇထႅင်ႈၾင်ႇၼိုင်ႈၶွင်ပၢင်ႇလၢႆႇ ႁဵတ်းၸိူင်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ထႆးၶႂ်ႈႁဵတ်းၼႆၼေႃႈ ပိူဝ်ႈတႃႇငိူင်ႉလွင်ႈႁိူဝ်းၼႆႉ မၼ်းၵႂႃႇၵွင်ႈၵၼ်တီႈဝွင်ႇၵႅပ်ႈမႃႇလႃႇၵႃႇၼၼ်ႉၼႆဢေႃႈ။ မိူဝ်ႈလဵဝ်ၶႃႈၼႃႇ ႁိူဝ်းတၢင်ႇၵုၼ်ႇၵႃႉ တၢင်းၶၢႆတင်းၼမ်တင်းလၢႆၼႆႉ ၵႂႃႇၵွင်ႈၵၼ်ဝႆႉယူႇတီႈသိင်ႇၵႃႇပူဝ်ႇႁႃႉ မႃႇလေးသျႃးႁႃႉ ၸိူင်ႉၼႆဢေႃႈ။ လႅၼ်ႈပလိၵ်ႈၼႆႉၵေႃႈ တေၸွႆႈလူတ်းယွမ်းလႆႈ ၶိင်ႇၶၢဝ်းယၢမ်းလွင်ႈဢွၵ်ႇၶၢဝ်းတၢင်း လႆႈမွၵ်ႈ 2 ထိုင် 4 ဝၼ်း ၸိူဝ်းၼႆႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ၶူင်းၵၢၼ်ဢၼ်ၼႆႉပဵၼ်မႃးၼႆၸိုင်ၼႆ မၼ်းၵေႃႈၸၢင်ႈၸုင်ၸၼ်ဢဝ်ၵူၼ်းလူင်းတိုၼ်းၶဝ် ၵူၼ်းႁဵတ်းၵၢၼ်ႁဵတ်းငၢၼ်းဝႃႈသင်ဝႃႈၸိူင်ႉၼႆၼႆႉ မႃးလႆႈၶၢဝ်းယၢဝ်းၼႆၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈမႄးႁိူဝ်းႁႃႉ လွင်ႈဝႆႉတီႈဝႆႉၵုၼ်ႇၵႃႉတၢင်းၶၢႆႁႃႉ ပေႃးယဝ်ႉၵေႃႈ လွင်ႈၼႃႈၵၢၼ်တၢင်းငၢၼ်း တၢင်ႇၸိူဝ်ႉတၢင်ႇပိူင်ႁႃႉ သင်ႁႃႉ လႄႈၸိူဝ်းၼႆႉၼႆၶႃႈဢေႃႈ။ ၸၢင်ႈသၢင်ႈၵၢၼ်သၢင်ႈငၢၼ်းလႄႈ GDP ၶႃႈ။ လူင်ပွင်ၸိုင်ႈၶႃႈလၢမ်းဝႃႈ တေၸွႆႈသၢင်ႈၵၢၼ်ငၢၼ်းၼႆႉၶႃႈ သုင်ထိုင် 280,000 တမ်ႇၼႅင်ႇတၼ်းႁဵင်ၶႃႈ။ ပေႃးယဝ်ႉၵေႃႈ GDP ထႆးၼႆႉတႄႉၵေႃႈ ႁႂ်ႈတိူဝ်းၶိုၼ်ႈမႃး ႁႂ်ႈတိူဝ်းသုင်ၶိုၼ်ႈမႃး ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ လွင်ႈၶိုပ်ႈၼႃႈ ၼႂ်းလိူၼ်ၼႆႉ ပီ 2026 ၼႆႉၶႃႈ။ ယူႇတီႈၽူႈယႂ်ႇၵူၼ်းလူင်ၶဝ်ၶႃႈၼေႃႈ ၽွင်းလူင်ၾၢႆႇလွင်ႈၵၢၼ်တေႃႉသူင်ႇၶႃႈ ၵေႃႈႁၢင်ႈႁႅၼ်းတီႈတေတၢင်ႇယိုၼ်ႈလၢတ်ႈ ၶူင်းၵၢၼ်ဢၼ်ၼႆႉ ၶဝ်ႈတီႈပၢင်ၵုမ် ၼႂ်းလိူၼ်ထူၼ်ႈ 6 ပီ 2026 ၼႆႉၼႆၶႃႈဢေႃႈ။ ပိူဝ်ႈတႃႇဢုပ်ႇဢူဝ်းၵၼ်ႁေ ပေႃးမိူၼ်ၸိူင်ႉၼင်ႇဝႃႈ လၢႆပႃႈလၢႆၾၢႆႇ ၽူႈယႂ်ႇၵူၼ်းလူင်ၶဝ် ႁၼ်လီယဝ်ႉၼႆၵေႃႈ ပိူၼ်ႈၵေႃႈ ဢႃႇပရုပ်ႉ မိူၼ်ၸိူင်ႉဝႃႈ မၵ်းမၼ်ႈ ပေႃးဝႃႈမၵ်းမၼ်ႈ ႁၼ်လီယဝ်ႉၼႆၵေႃႈ ၸၢင်ႈၶပ်ႉၶိုင်ၵၢၼ်ၵႂႃႇလႆႈ ၸိူင်ႉၼႆၼၼ်ႉၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ၶၵ်ႉတွၼ်ႈဢၼ်ၼႆႉ ယဝ်ႉၵႂႃႇယဝ်ႉၼႆၸိုင်ၼႆ ပိူၼ်ႈၵေႃႈ တေမီးလွင်ႈပိုတ်ႇၶႃႈၼေႃႈ ပိုတ်ႇႁႂ်ႈပုၵ်ႉၵလိၵ တင်းၵူၼ်းထႆး ယဝ်ႉၵေႃႈတၢင်ႇမိူင်း ဝႃႈသင်ဝႃႈၸိူဝ်းၼႆႉၶႃႈ ၵေႃႈမႃးယိုၼ်ႈ မိူၼ်ၸိူင်ႉဝႃႈ ၶွမ်ႇပၼီႇဢၼ်ၼႆႉ တေသၢင်ႈၸိူင်ႉႁိုဝ်ၸိူင်ႉႁိုဝ် တေဢဝ်ၵႃႈမၼ်းၸိူင်ႉႁိုဝ်ၸိူင်ႉႁိုဝ် ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈႁႂ်ႈမႃးဢုပ်ႇမႃးဢူဝ်းၵၼ် ၽူႈလႂ်ၽႂ် ၶွမ်ႇပၼီႇဢၼ်လႂ် တေဢဝ်ပုၼ်ႈၽွၼ်း တေလႆႈႁပ်ႉလွင်ႈ မိူၼ်ၸိူင်ႉဝႃႈ ႁႂ်ႈၸၢင်ႈႁႅဝ်ၵေႃႈ ၶပ်ႉၶိုင်ၵေႃႇသၢင်ႈၵႂႃႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼၼ်ႉၼႃႇ။ သင်ၸိူဝ်ႉၼင်ႇဝႃႈ ၵူႈၸိူဝ်ႉၵူႈလွင်ႈ ၶႅမ်ႉလဵပ်ႈပေႃးၼႆၸိုင် ၶၢတ်ႈလၢမ်းဝႃႈ တေၸၢင်ႈတႄႇၵေႃႇသၢင်ႈလႆႈဝႆးတီႈသုတ်း ပၢႆပီ 2026 ၼႆႉသေၵေႃႈ တေၸၢင်ႈႁႂ်ႈမၼ်းယဝ်ႉႁႅဝ်ၵေႃႈ ပိုတ်ႇလႆႈၼႂ်းၽွင်းပီ 2573 ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶေႃႈလီလႄႈ ၶေႃႈဢၼ်ဢမ်ႇလီ မိူဝ်ႈလဵဝ်ၵေႃႈ မီးလွင်ႈထဵင်ၵၼ်ယူႇမိူၼ်ၵၼ်ၼႆၶႃႈ။ ၶေႃႈလီတႄႉၵေႃႈ သင်ၸိူဝ်ႉၼင်ႇဝႃႈ ၶူင်းၵၢၼ်ဢၼ်ၼႆႉ မီးမႃးၼႆတႄႉၵေႃႈ ၼႆ တေႁဵတ်းႁႂ်ႈပၢႆးမၢၵ်ႈမီး ပၢႆးမၢၵ်ႈမီးၼႆႉ တိူဝ်းႁိူဝ်ႈႁိူင်းၶိုၼ်ႈမႃး ၶိုၼ်ႈယႂ်ႇမႃးၼၼ်ႉၼႃႇၼေႃႈ။ ပဵၼ်ၶျုမ်းၽွၼ်း ရၼွင်းၼႆႉ ပဵၼ်မိူင်းတႃႈႁိူဝ်း ၸၼ်ႉလုၵ်ႈလုမ်ႈၾႃႉ ၸိူင်ႉၼႆဢႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸၢင်ႈၵႃႉၸၢင်ႈၶၢႆ ဢဝ်ၵၢၼ်ငၢၼ်းၵေႃႈမီး ႁႃငိုၼ်းႁႃတွင်းၼႆ ပၢႆးမၢၵ်ႈမီးၼႆႉ မၼ်းၵေႃႈပၼ်ႇလီတိူဝ်းလီမႃးၼၼ်ႉၼႃႇ။ ၶေႃႈယုပ်ႈယွမ်းႁၢမ်ႈ ၾၢႆႇသိင်ႇဝႅတ်ႉလွမ်ႉၶဝ် မီးလွင်ႈမႆႈၸႂ်ဝႃႈ မၼ်းတေၸၢင်ႈတိူဝ်ႉၶိူၵ်ႈတေႃႇ သၽႃႇဝသိင်ႇဝႅတ်ႉလွမ်ႉ တင်းပၢင်ႇလၢႆႇလႄႈ ပႃႇမႆႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ။ ၶေႃႈလီၼေႃႈ လွင်ႈမၼ်ႈၵိုမ်း ၾၢႆႇတၢင်းႁႅင်းထၢတ်ႈၶႃႈ ပဵၼ်သဵၼ်ႈတၢင်းၵႅမ် ဢၼ်ၵၢၼ်တေႃႉသူင်ႇၼမ်ႉမၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇ။ တၢင်းၾၢႆႇသိင်ႇဝႅတ်ႉလွမ်ႉ တၢင်းၾၢႆႇၶေႃႈယုပ်ႈယွမ်းသမ်ႉၼႆ ၽူႈၶူၼ်ႉၶႂႃႉၶဝ် မၢင်ၸိူဝ်းသမ်ႉ မႆႈၸႂ်ဝႃႈ လွင်ႈယုၵ်ႉတူဝ်ႈၶိုၼ်ႈၶိုၼ်ႈလူင်းလူင်းၼႆႉၶႃႈ တေၸၢင်ႈမီးငိုၼ်းတိုၼ်းသုင်လိူဝ်သေ လွင်ႈတၢင်ႇႁိူဝ်းသေၵေႃႈ ၵႂႃႇတၢင်းဝွင်ႇၵႅပ်ႈမႃႇလႃႇၵႃႇၼၼ်ႉယူႇ ႁဵတ်းၸိူင်ႉၼႆၼႆဢေႃႈ။ ယွၼ်ႉဝႃႈ တီႈဝွင်ႇၵႅပ်ႈမႃႇလႃႇၵႃႇၼၼ်ႉတႄႉၵေႃႈ မၼ်းပဵၼ်ၼမ်ႉဝႆႉၶႃႈၼေႃႈ၊ မၼ်းပဵၼ်သၽႃႇဝ မၼ်းမီးဝႆႉဝွင်ႇၵႅပ်ႈၸိူင်ႉၼႆၼႆၶႃႈ။ ဢၼ်တီႈမိူင်းထႆးၼႆႉသမ်ႉၼႆ ပိူၼ်ႈတေႁဵတ်းသဵၼ်ႈတၢင်း မိူၼ်ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ယွၼ်ႉဝႃႈမၼ်းဢမ်ႇမီးဝွင်ႇၵႅပ်ႈ ၼႂ်းတူဝ်မၼ်းၶႃႈလူးၼေႃႈ၊ ပိူၼ်ႈၵေႃႈတေႁဵတ်းသဵၼ်ႈတၢင်းႁႅဝ်ၵေႃႈ ယုၵ်ႉတူဝ်ႈ လူင်းၾင်ႇၼႆႉႁေ တၢင်ႇလူတ်ႉတၢင်ႇၵႃးႁႅဝ်ၵေႃႈ ၵႂႃႇလူင်းထႅင်ႈၾင်ႇၼိုင်ႈ ယဝ်ႉၵေႃႈဢဝ်တေႃႉၶိုၼ်ႈႁိူဝ်းထႅင်ႈၾင်ႇၼိုင်ႈ ႁဵတ်းၸိူင်ႉၼႆၶႃႈ။ မၢင်ၸိူဝ်းၵေႃႈမႆႈၸႂ်ဝႃႈ လွင်ႈယုၵ်ႉၶိုၼ်ႈယုၵ်ႉလူင်းၸိူင်ႉၼႆၼႆႉ မၼ်းတေၸၢင်ႈႁဵတ်းႁႂ်ႈၵိၼ်ၶၢဝ်းယၢမ်းလိူဝ်ယူႇ ႁဵတ်းၼႆၼႃႇ။ ၵိၼ်ၶၢဝ်းယၢမ်းယဝ်ႉၵေႃႈ ၵိၼ်တိုၼ်းၸိူင်ႉၼႆ ငိုၼ်းတိုၼ်းလႄႈၸိူင်ႉၼႆ။ ၵမ်းၼႆႉမႃးထႅင်ႈၶေႃႈလီၶေႃႈထီႉသၢမ် ၸၢင်ႈၸၼ်ငိုၼ်းၶႃႈၼေႃႈ ၵူၼ်းပိူၼ်ႈမႃးလူင်းတိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ၾၢႆႇဢၼ်ၸႃႉသမ်ႉၼႆ လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၵူၼ်းဝၢၼ်ႈၵူၼ်းမိူင်းၼႆႉ ၸၢင်ႈမီးလွင်ႈပဵၼ်ပၢႆး လႅၵ်ႈလၢႆႈၵႂႃႇၼႆၶႃႈၼေႃႈ။ ၵေႃႈမီးလွင်ႈမႆႈဢူၵ်းမႆႈၸႂ်ၸိူင်ႉၼႆၼႆၶႃႈ။ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈတေယူႇၵိၼ်ၸွမ်းသၽႃႇဝ ႁႃပူႁႃပႃ ၼႂ်းပိုၼ်ႉတီႈ ၵူၺ်းၵႃႈ ပေႃးဝႃႈမီးၶူင်းၵၢၼ်ၸိူင်ႉၼႆမႃးတႄႉၵေႃႈ လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၵူၼ်းဝၢၼ်ႈၵူၼ်းမိူင်း ၼင်ႇသၽႃႇဝ မိူၼ်ၼင်ႇၵႃႈၵွၼ်ႇပူၼ်ႉမႃးတႄႉၵေႃႈ မၼ်းၸၢင်ႈႁၢႆၵႂႃႇ ၸိူင်ႉၼႆၼၼ်ႉၼႃႇၼေႃႈ ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၶူင်းၵၢၼ်လႅၼ်ႇပလိၵ်ႇၼႆႉ တေလႆႈဝႃႈပဵၼ်ၶူင်းၵၢၼ်ယႂ်ႇလူင် တီႈဢၼ်ၸၢင်ႈမီးၽွၼ်းတုမ်ႉယွၼ်ႈ သူႇၸူးထိုင်ပီႈၼွင်ႉႁႅင်းၵၢၼ်ယၢၼ်မိူင်းပႃး ဢထိၵပိူင်လူင်မၼ်းတႄႉၵေႃႈ ၵူၼ်းမိူင်းႁူမ်ႈတုမ်ၼၼ်ႉၶႃႈၼႃႇၼေႃႈ။ ၶေႃႈလီသမ်ႉမီးၸိူင်ႉႁိုဝ်ၼႆၶႃႈၼႃႇ ၵေႃႈမီးတိုဝ်ႉတၢင်းႁႃၵၢၼ်ႁႃငၢၼ်းလႆႈငၢႆႈၶႃႈ။ သင်ၸိူဝ်ႉၼင်ႇဝႃႈ ၶူင်းၵၢၼ်ဢၼ်ၼႆႉ မၵ်းမၼ်ႈႁႅဝ်ၵေႃႈ ၵေႃႇသၢင်ႈ ပေႃးဝႃႈၼႆၸိုင်ၼႆ ၼႂ်းၶၢဝ်းတၢင်း 5 ထိုင် 10 ပီၼႆႉၶႃႈ ၵေႃႈလူဝ်ႇၵူၼ်းႁဵတ်းၵၢၼ် ဝႃႈသင်ဝႃႈၸိူင်ႉၼႆ ၼႆၼၼ်ႉၶႃႈၼႃႇၼေႃႈ။ ၵေႃႈတေမီးပိူၼ်ႈၶႂ်ႈၸၢင်ႈၵူၼ်းႁဵတ်းၵၢၼ်ၼႆႉ ပီႈၼွင်ႉႁႅင်းၵၢၼ်ၵေႃႈ တေႁႃၵၢၼ်ႁႃငၢၼ်းငၢႆႈၸိူင်ႉၼႆဢေႃႈ။ ပေႃးဝႃႈပဵၼ်မႃးၸိူင်ႉၼႆ ၶူင်းၵၢၼ်ၼႆႉယဝ်ႉၼႆ ႁူင်းၵၢၼ်ႁူင်းငၢၼ်းၼႆႉၵေႃႈ တေတိူဝ်းၼမ်မႃး ဢမ်ႇဝႃႈတေပဵၼ်ၵၢၼ်သႅင်ႇၵၢၼ်လၢၼ်ႉ ၵၢၼ်ၵႃႉၵၢၼ်ၶၢႆလႄႈ ၸိူင်ႉၼႆၵေႃႈ တေတိူဝ်းၼမ်မႃး။ ပေႃးဝႃႈတိူဝ်းၼမ်မႃး ပိူၼ်ႈၵေႃႈလူဝ်ႇၵူၼ်းႁဵတ်းၵၢၼ် ပီႈၼွင်ႉႁႅင်းၵၢၼ်ၵေႃႈ တေႁႃၵၢၼ်ႁႃငၢၼ်းငၢႆႈ ထႅင်ႈၼၼ်ႉယဝ်ႉၶႃႈ။ ၼႆႉၵေႃႈပဵၼ်ၶေႃႈလီၼႆၶႃႈဢေႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ႁွင်ႈၵၢၼ်ၶၢဝ်ႇမတိၶျူၼ်း ႁွင်ႈၵၢၼ်ၶၢဝ်ႇလၢႆလၢႆႁွင်ႈၵၢၼ် တၢင်ႇဝႆႉၸိူင်ႉၼႆဢေႃႈ။ ၶၢဝ်ႇႁူဝ်ၼႆႉ ၶႃႈလႆႈႁၼ်ထိုင်ဝႃႈ ပဵၼ်လွင်ႈတီႈလီသူၼ်ၸႂ်တႄႉ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼၼ်ႁႃႉ။ သၢႆငၢႆငဝ်းလၢႆးမၼ်း တေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းထႅင်ႈၼေႃႈ။ ပေႃးဝႃႈႁဝ်းၶႃႈတူၺ်းၼႂ်းၶႅပ်းႁၢင်ႈၼႆႉ ၸိူင်ႉၼင်ႇႁၼ်ဝႃႈ ၶူဝ်းၵုၼ်ႇၵႃႉတၢင်းၶၢႆ တီႈဢၼ်ပိူၼ်ႈၵႃႉၵႃႉၶၢႆၶၢႆၵၼ်ယူႇ တေႃႇတၢင်းလုၵ်ႈလုမ်ႈၾႃႉၼႆႉ မၼ်းတေမီးၶႃႈၼႃႇၼေႃႈ။ လုၵ်ႉတီႈဢေးသျႃးၵႂႃႇ ယူးရူပ်ႉႁႃႉ ၵႂႃႇဢမေႇရိၵႃးႁႃႉၼႆ ပိူၼ်ႈၵေႃႈၵႂႃႇတၢင်းပၢင်ႇလၢႆႇ ႁဵတ်းၸိူင်ႉၼႆ။ ပေႃးဝႃႈမိူင်းလႂ်တီႈဢၼ်မီးတႃႈႁိူဝ်းၼႆၵေႃႈ ငိုၼ်းၶဝ်ႈငိုၼ်းႁၢင်ႈၵေႃႈ မၼ်းၼမ်ၼၼ်ႉၶႃႈၼႃႇ။ သေၵေႃႈ ပိူၼ်ႈၵေႃႈႁမ်ႉလႆႈလတ်းၽၢၼ်ႇၼႆ ဢၼ်ၶႅပ်းႁၢင်ႈတီႈႁဝ်းႁၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ ဝွင်ႇၵႅပ်ႈမႃႇလၵႃႇၸိူင်ႉၼႆ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ တၢင်းၾၢႆႇဢိၼ်းတူဝ်းၼီးသျႃးၶဝ်သမ်ႉ ဢွၵ်ႇမႃးလၢတ်ႈဝႃႈ ၶႂ်ႈၵဵပ်းၵႃႈမၼ်း ႁဵတ်းၸိူင်ႉၼႆ။ သင်ၸိူဝ်ႉၼင်ႇဝႃႈ တၢင်းၾၢႆႇဢိၼ်းတူဝ်းၶဝ် ၵဵပ်းၵႃႈလတ်းၽၢၼ်ႇမၼ်းတႄႉၼႆ ထႆးၵေႃႈမီးမႃးၶူင်းၵၢၼ် ပရေႃးၵျႅၵ်ႉဢၼ်ၼႆႉ ႁႂ်ႈပိုတ်ႇဢၼ်ၼႆႉၼႆၵေႃႈ ၵူၼ်းႁဵတ်း ၵူၼ်းႁေႃႈႁိူဝ်းၶဝ်သင်ၶဝ်ၸိူင်ႉၼႆၼႆႉ ပိူၼ်ႈၵေႃႈၸၢင်ႈပၼ်လတ်းၽၢၼ်ႇတၢင်းတီႈမိူင်းထႆးႁဵတ်းၼႆ။ ပေႃးဝႃႈပိူၼ်ႈမႃးတၢင်းၼႆႉၼမ်ၼႆၵေႃႈ ဢူဝ်ႈ ပၢႆးမၢၵ်ႈမီးဝႃႈႁၢင်ႈဝႃႈၸိူင်ႉၼႆၵေႃႈ မၼ်းၵေႃႈတေတိူဝ်းလီႁဵတ်းၼႆၼႃႇ။ ၶႃႈလႆႈငိၼ်းၽူႈႁူႉၶဝ်ဝႃႈ ဢၼ်သိင်ႇၵပူဝ်ႇၶဝ် ၵိုင်ႉၵၢင်ႉႁႅဝ်ၵေႃႈ ၶိုၼ်ႈယႂ်ႇမႂ်ႇသုင်မႃး ဢၼ်ၼႆႉၵေႃႈပႃးၼႆၶႃႈၼေႃႈ။ တႃႈႁိူဝ်းၼႆႉ မၼ်းမီးတီႈသိင်ႇၵပူဝ်ႇပႃးၶႃႈၼႃႇ ဢၼ်တီႈႁိူဝ်းတီႈလတ်းၽၢၼ်ႇတၢင်းဝွင်ႇၵႅပ်ႈမႃႇလၵႃႇၼၼ်ႉၶႃႈၼႃႇ။ ၵမ်းၼႆႉ တၢင်းၾၢႆႇသိင်ႇၵပူဝ်ႇၶဝ် ၶဝ်ၵေႃႈပၼ်သိူဝ်ႇဝိတ်ႉၶႃႈၼေႃႈ လၢႆလၢႆမဵဝ်း မိူၼ်ၸိူင်ႉၼင်ႇဝႃႈ ပေႃးဝႃႈပိူၼ်ႈမႃးၵိုတ်းႁိူဝ်းၼႆ ပေႃးဝႃႈႁိူဝ်းၵွႆၵေႃႈ မႄးပၼ်ႁိူဝ်းႁႃႉ တိူမ်းထႅမ်ပၼ် ၵႃႈၼမ်ႉမၼ်းႁႃႉ လၢႆၸိူဝ်ႉလၢႆပိူင်ႁႃႉၼေႃႈ မၼ်းၵေႃႈမီးငိုၼ်းၶဝ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇၼေႃႈ ပီႈၼွင်ႉၶႃႈ ၸွင်ႇသူၼ်ၸႂ်ၶႃႈ။ ဝၢၼ်ႈမိူင်းၼႆႉ ဢၼ်ပိူၼ်ႈဝႃႈ ၽူႈၼမ်းဝႃႈ ၽူႈပွင်ၵၢၼ်ဝၢၼ်ႈမိူင်းၼႆႉ လမ်ႇလွင်ႈ လွင်ႈယႂ်ႇၼႃႇ ဢၼ်ဝႃႈမႅၼ်ႈတႄႉၶႃႈၼေႃႈ။ ပေႃးဝႃႈမီးမႃးၶူင်းၵၢၼ်ဝႃႈသင်ဝႃႈၸိူင်ႉၼႆၵေႃႈ မၼ်းၵေႃႈတေႁဵတ်းႁႂ်ႈၵူၼ်းမိူင်းၼႆႉ ႁႃၵၢၼ်ႁႃငိုၼ်းလႆႈငၢႆႈၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉဝႃႈၶႃႈၼေႃႈ မၢင်ၸိူဝ်းၵေႃႈႁၼ်လီ မၢင်ၸိူဝ်းၵေႃႈဝႃႈ မၼ်းတေတိုတ်ႉသိင်ႇဝႅတ်ႉလွမ်ႉယူႇ လႄႈၸိူင်ႉၼႆဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။